မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း သၢဝ်ၸၼ်ႉၸွမ်ၶႃႈ ၺႃးၸုမ်းယွၵ်ႇလႅၼ် လႅၼ်ဢဝ်ငိုၼ်းဢၼ်ႁႃမႃး တင်းၸူဝ်ႈတင်းၸၢတ်ႈၼၼ်ႉ သဵင်ႈမူတ်းၼႆဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းၵၢင်ဝၼ်းတဵင်ႈၶႃႈ မီးၼၢင်းသၢဝ်ၽွႆး ဢႃႇယုလႆႈ 25 ပီ ပဵၼ်လုၵ်ႈႁဵၼ်းယဝ်ႉၵျွင်းမႂ်ႇမႂ်ႇ ပဵၼ်သၢဝ်ၸၼ်ႉၸွမ်ၼႆၶႃႈ။ မၼ်းၼၢင်းၼႆႉၵေႃႈ ၶဝ်ႈၵႂႃႇတိူင်ႇလၢတ်ႈ ယွၼ်းတၢင်းၸွႆႈထႅမ် တီႈႁူင်းပလိၵ်ႈႁူၺ်ႈၶႂၢင် ဝၢႆးလင်သေ ထုၵ်ႇၺႃးၸုမ်းၸၽႅၼ်ၶဝ် လွၵ်ႇဢဝ်ငိုၼ်းမၼ်းၼၢင်းၵႂႃႇ 1,300,000 ဝၢတ်ႇ ႁႂ်ႈၼႆဢေႃႈ။ မၼ်းၼၢင်းလၢတ်ႈၼႄဝႃႈ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်းၼၼ်ႉ မိူဝ်ႈၽွင်းတီႈမၼ်းၼၢင်း လိုဝ်ႈႁိူဝ်ႉလိုဝ်ႈၸႂ်ယူႇတီႈ ၶွၼ်ႇတူဝ်ႇ တီႈလိုဝ်ႈမၼ်းၼၢင်းၶႃႈၼေႃႈ ဢၼ်မီးဝႆႉယူႇတီႈ မိူင်းၵွၵ်ႇ ၵုင်းထဵပ်ႈၶႃႈ မီးမၢႆၾူၼ်းဢၼ်ၼိုင်ႈၶႃႈၼေႃႈ သိုပ်ႇၾူၼ်းၶဝ်ႈမႃးႁႃမၼ်းၼၢင်းသေၵေႃႈ လၢတ်ႈဝႃႈပဵၼ်ၸဝ်ႈၼႃႈတီႈ ဢၼ်ႁဵတ်းၵဵဝ်ႇၵပ်းလူၺ်ႈလွင်ႈၾူၼ်း ႁဵတ်းၼႆၶႃႈဝႃႈ။ ပေႃးယဝ်ႉၵေႃႈ လၢတ်ႈတီႈမၼ်းၼၢင်းဝႃႈ မၼ်းၼၢင်းၼႆႉ လႆႈၵႂႃႇပိုတ်ႇမၢႆၾူၼ်း တီႈၸႄႈတွၼ်ႈလူၺ်းၼႆဝႃႈ တင်းတီႈမၼ်းၼၢင်းၼႆႉ ဢမ်ႇယၢမ်ႈၵႂႃႇသေပွၵ်ႈတီႈၼၼ်ႈ ႁဵတ်းၼႆၶႃႈၼႃ။ ၵူၺ်းၵႃႈဝႃႈ ၸုမ်းယွၵ်ႇလႅၼ်ၶဝ်ၼႆႉ လၢတ်ႈၸိုဝ်ႈလႄႈ လၢတ်ႈၸိုဝ်ႈၶိူဝ်းႁိူၼ်းမၼ်းၼၢင်း လႆႈၼင်ႇထုၵ်ႇမႅၼ်ႈၼေႃႈ။ မၼ်းၼၢင်းၼႆႉၵေႃႈ ဝူၼ်ႉဝႃႈ ဢေႃႈ ပေႃးၼၼ်တႄႉ လုၵ်ႉတီႈႁွင်ႈၵၢၼ်ၾၢႆႇၾူၼ်းၶဝ်ၼႆႉ သိုပ်ႇၾူၼ်းမႃးတႄႉတႄႉယဝ်ႉၵႂႃႇၼႆသေ ႁဵတ်းႁႂ်ႈမၼ်းၼၢင်းၼႆႉၵေႃႈ ယုမ်ႇတႄႉ ႁဵတ်းၸိူင်ႉၼႆၼႃ။ ၶၢဝ်းယၢမ်းသိုပ်ႇမႃးၼႆၶႃႈ ဢၼ်ၸုမ်းလႅၼ်ၶဝ်ၼၼ်ႉၵေႃႈ လၢတ်ႈဝႃႈပဵၼ်ၽူႈမီးပုၼ်ႈၽွၼ်းၼႆၶႃႈဝႃႈ။ ပေႃးယဝ်ႉၵေႃႈ လၢတ်ႈၼႄတီႈမၼ်းၼၢင်းထႅင်ႈဝႃႈ ဢၼ်မၢႆၾူၼ်းၼၼ်ႉၼႆႉ မီးလွင်ႈသူင်ႇၶေႃႈၵႂၢမ်းၵႂႃႇႁႃၵူၼ်းဝၢၼ်ႈၵူၼ်းမိူင်းၼႆႉ တင်းၼမ်တင်းလၢႆယဝ်ႉဢေႃႈ။ ဢၼ်သူင်ႇၵႂႃႇၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ၵႂႃႇၸူဝ်းပိူၼ်ႈလဵၼ်ႈၵၢၼ်တေႃႇၵၢၼ်လွင်းၼိူဝ်ဢွၼ်ႇလၢႆး ဝႃႈၸိူင်ႉၼႆ။ ပေႃးယဝ်ႉၵေႃႈ ပိူၼ်ႈၼႆႉၵေႃႈ ႁႂ်ႈမၼ်းၼၢင်းၼႆႉ ဢုပ်ႇၸွမ်းၾၢႆႇၽူႈမီးပုၼ်ႈၽွၼ်း ၾၢႆႇပလိၵ်ႈ ဝႃႈႁဵတ်းၼႆၼေႃႈ။ ၵမ်းၼႆႉ ၾၢႆႇပလိၵ်ႈၵေႃႈ ယွၼ်းဢႅတ်ႉလၢႆး ႁႂ်ႈၸၢင်ႈၵပ်းသိုပ်ႇတိတ်းတေႃႇၵၼ် တၢင်းဢၼ်ဢွၼ်ႇလၢႆး ႁဵတ်းၼႆ။ ၵမ်းၼႆႉၵေႃႈ လႆႈႁဵတ်းဝီႇတီႇဢူဝ်ႇၶေႃး မႃးႁႃမၼ်းၼၢင်းၼႆၶႃႈ။ ဢၼ်ပဵၼ်ပလိၵ်ႈၼၼ်ႉၵေႃႈ သႂ်ႇသိူဝ်ႈၶူဝ်းပလိၵ်ႈတႄႉၼႃ မိူၼ်ၸိူင်ႉပဵၼ်ပလိၵ်ႈဢၼ်တႄႉၼၼ်ႉယဝ်ႉၼႆၶႃႈ။ ပေႃးယဝ်ႉၵေႃႈ သမ်ႉဢဝ်ဝတ်းဢဝ်ဝႂ်ၼႆႉ မႃးၼႄပႃး ပိူဝ်ႈတႃႇၼႄသၢၵ်ႈသေႇလၵ်းထၢၼ်ဝႃႈ ၼႆႉပဵၼ်ပလိၵ်ႈတႄႉၼႃ ဢမ်ႇၸႂ်ႈပလိၵ်ႈလဵၼ်ႈၵူၺ်းၼႃ ၸိုဝ်ႈဝႃႈၼႆၼႃ ႁဵတ်းၵၢၼ်ယူႇတီႈၼႆႈၼႃ မီးဝႆႉယူႇတီႈၼႆႈၼႃၼႆ လၢတ်ႈမိူၼ်ဢၼ်တႄႉမၼ်းလီလီ ႁဵတ်းၼႆၶႃႈဢေႃႈၼေႃႈ။ ဢေႃႈၶႃႈ ႁဵတ်းၼၼ်ႁဵဝ်ႇလႄႈ မၼ်းၼၢင်းၵေႃႈဝူၼ်ႉဝႃႈ ပဵၼ်တႄႉၵႂႃႇ ထၢင်ႇဝႃႈပဵၼ်ပလိၵ်ႈၶဝ် ဢၼ်တႄႉမၼ်းႁဵတ်းၸိူင်ႉၼႆၼၼ်ႉၶႃႈၼႃၼေႃႈ။ မိူဝ်ႈၽွင်းၼင်ႇၼၼ်ၼႆႉၼႆၵေႃႈ မီးပလိၵ်ႈထႅင်ႈမွၵ်ႈသၢမ်ထိုင်သီႇၵေႃႉၼႆႉၶႃႈ ပိၼ်ႇၵၼ်ၵႂႃႇပိၼ်ႇၵၼ်မႃး မႃးဢုပ်ႇဢူဝ်းတင်းမၼ်းၼၢင်း ႁဵတ်းၼႆၼေႃႈ။ ပေႃးယဝ်ႉၵေႃႈ လၢတ်ႈမၼ်းၼၢင်းဝႃႈ ယႃႇပေဝၢင်းသၢႆၼႃ ႁဵတ်းၸိူင်ႉၼႆၼေႃႈ။ မၼ်းၼၢင်းၼႆႉၵေႃႈ ယုမ်ႇတႄႉၶႃႈၼႃ ယုမ်ႇတႄႉယုမ်ႇဝႃႈပဵၼ်ပလိၵ်ႈတႄႉၼၼ်ႉယဝ်ႉဝႃႈ ႁဵတ်းၼႆ။ ၾၢႆႇၼိုင်ႈ မၼ်းၼၢင်းၵေႃႈ ဢမ်ႇပေႃးမီးၶၢဝ်းယၢမ်းၵႂႃႇႁႃၶေႃႈမုၼ်း ႁဵတ်းၼႆၶႃႈဝႃႈၼႆ။ မိူဝ်ႈၽွင်းတီႈဢုပ်ႇဢူဝ်းၵၼ်ၼႂ်းၾူၼ်းယူႇၼၼ်ႉၼႆ ဢၼ်ပလိၵ်ႈၶဝ်ၼႆႉၵေႃႈဝႃႈ ၸိုဝ်ႈမၼ်းၼၢင်းၼႆႉ လႆႈၵႂႃႇၵဵဝ်ႇၶွင်ႈၵၼ်တင်း ဢၼ်ပဵၼ်ပၢၼ်ႇမႃႉ မၼ်းၼၢင်းၼႆႉ ယၢမ်ႈပိုတ်ႇပၢၼ်ႇပၼ် ၸုမ်းၸၽႅၼ်ႇ ၸုမ်းယွၵ်ႇလႅၼ်ၶဝ် ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈလၢတ်ႈဝႃႈ ႁႂ်ႈမၼ်းၼၢင်းၼႆႉ ဢူၼ်းငိုၼ်းၵႂႃႇလႄႈ ႁႂ်ႈပလိၵ်ႈၶဝ် ပိူၼ်ႈၸွႆႈၵူတ်ႇထတ်းတူၺ်းပၼ်ဝႃႈ ငိုၼ်းသူၼႆႉမူတ်းသႂ်တႄႉယူႇႁႃႉ ႁဵတ်းၸိူင်ႉၼႆၶႃႈၼႃ။ မၼ်းၼၢင်းၵေႃႈဢူၼ်းတႄႉၶႃႈ။ ပေႃးဢွၼ်တၢင်းၼႆႉ မၼ်းၼၢင်းဢူၼ်းၵႂႃႇၼႆႉ 630,000 ဝၢတ်ႇၼႆၼေႃႈ။ ၵမ်းၼႆႉၵေႃႈ ဢမ်ႇပႆႇပေႃးၶႃႈၼႃ သိုပ်ႇမႃးၼႆဝႃႈ ဢူၼ်းထႅင်ႈ 400,000 ၶႃႈၼေႃႈ။ ဢူၼ်းထႅင်ႈ ႁဵတ်းၸိူင်ႉၼႆၶႃႈၼႃ။ ၵမ်းၼႆႉ ဢၼ်တၢင်းၾၢႆႇ ဢၼ်ၸၽႅၼ်ႇၶဝ်ၼၼ်ႉၵေႃႈ လၢတ်ႈဝႃႈ ဢူၼ်းမႃးထႅင်ႈလႄႈ ပေႃးဝႃႈမီးထႅင်ႈၵေႃႈ ဢူၼ်းမႃးထႅင်ႈ 500,000 ၼႆ။ မိူဝ်ႈတႄႇမၼ်းၼႆႉ မၼ်းၼၢင်းၼႆႉ ဢူၼ်းၵႂႃႇ 1,030,000 ယဝ်ႉၶႃႈၼႃ။ ၸုမ်းၸၽႅၼ်ႇၶဝ်ၵေႃႈ လၢတ်ႈဝႃႈ ႁႂ်ႈမၼ်းဢူၼ်းထႅင်ႈ 500,000 ပိူဝ်ႈတႃႇတေၵႂႃႇၵူတ်ႇထတ်းတူၺ်းဝႃႈ ငိုၼ်းၼႆႉ မၼ်းပဵၼ်ငိုၼ်းဢၼ်ၸိုၼ်ႈဢၼ်သႂ်တႄႉၼႆ ၶဝ်ၵေႃႈတေမေႃလၢတ်ႈၼၼ်ႉၼေႃႈ။ ပေႃးသူယုမ်ႇယမ်ဝႃႈ ငိုၼ်းသူၼႆႉ မၼ်းၸိုၼ်ႈသႂ်တႄႉၵေႃႈ ၸင်ႇၵူဝ်ႁၢင်ႈ သူင်ႇမႃးႁႂ်ႈထတ်းတူၺ်းလႄႈ ႁဵတ်းၼႆၼၼ်ႉၼႃၼႃ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ပိူၼ်ႈယွၼ်းမႃးထႅင်ႈ 500,000 ၵေႃႈ ၵႂႃႇႁႃယွၼ်းဢူၺ်းၵေႃႉဢူၺ်းသေႇ ၵႂႃႇႁႃယွၼ်းယိုမ်ဢူၺ်းၵေႃႉဢူၺ်းသေႇ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဢမ်ႇမီးဢူၺ်းၵေႃႉဢူၺ်းသေႇၵေႃႉလႂ် ပၼ်မၼ်းၼၢင်းယိုမ် ႁဵတ်းၼႆ။ ၶၢဝ်းယၢမ်းသိုပ်ႇမႃး 9 မူင်းၵၢင်ၶိုၼ်းၶႃႈၼေႃႈ မၼ်းၼၢင်းၵေႃႈ တူၵ်းၸႂ်ၶႃႈၼေႃႈဝႃႈ ဢေႈ ႁဵတ်းသင်လႄႈ မိူဝ်ႈၽွင်းတီႈဢုပ်ႇၵၼ်ဝႃႈ သင်ဝႃႈႁဵတ်းၼႆၼႆႉ ဢၼ်ပဵၼ်ၸုမ်းၸၽႅၼ်ႇၶဝ်ၼႆႉ ယင်းႁႂ်ႈမၼ်းၼၢင်းၼႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵႂႃႇႁႃငိုၼ်းဝႃႈ သင်ဝႃႈၸိူင်ႉၼႆၼႆၶႃႈဢေႃႈ။ သေၵေႃႈ ၸိူဝ်းၶဝ်ၼႆႉၵေႃႈ ႁႂ်ႈတဵၵ်းႁႂ်ႈမၼ်းၼၢင်း သေၵေႃႈ ႁႂ်ႈမၼ်းၼၢင်းၼႆႉ ယူႇဝႆႉၼႂ်းလႅင်းတႃႇသေႇ သေလႄႈ ဢမ်ႇပၼ်ႁႂ်ႈမၼ်းၼၢင်းတူင်ႉၵႂႃႇတၢင်းလႂ် ႁဵတ်းၸိူင်ႉၼႆၼႃ။ ၽိူဝ်ႇဝႃႈ တူၺ်းၵႂႃႇတူၺ်းမႃး ထတ်းၵႂႃႇထတ်းမႃးၵေႃႈ ၸင်ႇၵွႆႈႁူႉဝႆးလိုၼ်းဝႃႈ ဢၼ်တီႈမၼ်းၼၢင်းဢုပ်ႇဢူဝ်းၸွမ်းၼၼ်ႉၼႆႉ ပဵၼ်ပလိၵ်ႈဢၼ်တူၵ်းဢၼ်ပွမ်မၼ်း ႁဵတ်းၼႆၵူႈၵေႃႉ။ မၼ်းၼၢင်းၵေႃႈ ႁူႉတူဝ်ဝႃႈ ၺႃးလႅၼ်ယဝ်ႉၼႆၵေႃႈ ႁိပ်ႈၼႅတ်ႈၵႂႃႇတီႈႁူင်းပလိၵ်ႈႁေၵေႃႈ ၵႂႃႇတိူင်ႇလၢတ်ႈၵမ်းလဵဝ်ၼႆၶႃႈ။ မၼ်းၼၢင်းၼႆႉၵေႃႈ ၶႂ်ႈၽၢၵ်ႇၾၢင်ႉတိူၼ်ထိုင်ပၼ် ၵူၼ်းတင်းၼမ်တင်းလၢႆၼေႃႈ ဝႃႈယႃႇပေလၢတ်ႈတေႃႇ ယႃႇပေႁပ်ႉသၢႆၾူၼ်း တီႈဢၼ်သိုင်ႇၾူၼ်းမႃး တီႈဢၼ်ႁဝ်းၶႃႈဢမ်ႇလႆႈႁူႉၸၵ်းၼၼ်ႉၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ယွၼ်းပၼ်ၾၢင်ႉသတိပၼ် မိူဝ်ႈတေဢူၼ်းငိုၼ်းပၼ် ၽူႈလႂ်ၽႂ်သေဢမ်ႇဝႃႈၼႆၶႃႈၼႃႇ ယႃႇပေယုမ်ႇငၢႆႈ ႁေၵေႃႈ လႃႈလီႈဢူၼ်းလူင်းၵႂႃႇ ႁဵတ်းၼႆၼႆၶႃႈၼေႃႈ။ မၼ်းၼၢင်းၼႆႉ တႃႇတေၵဵပ်းႁွမ်တွမ်ၸူႉငိုၼ်းမႃးလႆႈၵႃႈၼႆႉၼႆႉ ဢမ်ႇၸႂ်ႈငၢႆႈငၢႆႈၼၼ်ႉၶႃႈၼႃႇ။ ၶတ်းၸႂ်ၵဵပ်းႁွမ်တွမ်ၸူႉမႃး ၸဵမ်မိူဝ်ႈဢႃႇယုလႆႈ 15 ပီ မိူဝ်ႈၽွင်းၼၼ်ႉ တိုၵ်ႉၶိုၼ်ႈႁဵၼ်းယူႇၼေႃႈ။ မၼ်းၼၢင်းၼႆႉၵေႃႈ ၶတ်းၸႂ်ႁဵတ်းၵၢၼ် ၸိၵ်းၸိၵ်းၸွၵ်းၸွၵ်း မိူၼ်ၼင်ႇၶၢႆၶူဝ်းဢွၼ်ႊလၢႆႊႁႃႉ ၵႂႃႇႁဵတ်းၵၢၼ်တီႈသႅင်ႇလၢၼ်ႉ ဢၼ်ပဵၼ်ၽၢတ်ႉထၢမ်းႁႃႉ ႁဵတ်းၵၢၼ်သႅင်ႇၶဝ်ႈမုၼ်းတၢင်းၵိၼ်ႁႃႉ ႁဵတ်းၼႆၼၼ်ႉၼႃႇ။ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ၵဵပ်းႁွမ်တွမ်ၸူႉ ၵမ်ႈဢိတ်းၵမ်ႈဢွတ်း ႁေၵေႃႈ ၸင်ႇမီးငိုၼ်းမႃးမွၵ်ႈၵႃႈၼႆႉၼႆ။ မိူဝ်ႈလဵဝ်တႄႉၵေႃႈ ဢမ်ႇလိူဝ်ငိုၼ်းတိတ်းတူဝ်ဢီႈသင်ႁေဢိတ်းယဝ်ႉၼႆဢေႃႈ။ ၶႂ်ႈဢွၼ်ႇဝွၼ်းႁႂ်ႈၽူႈယႂ်ႇၵူၼ်းလူင်ၶဝ် ၶဵင်ႈၶႅင်ၵူတ်ႇထတ်းၵႂၢတ်ႇလၢင်ႉ ၸုမ်းၸႃႇၽႅၼ်ႇၼႆႉသေၵမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵူၼ်းတင်းၼမ်တင်းလၢႆတႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၶႃႈၼေႃႈ ဝႃႈ ဢူဝ်း ႁဵတ်းသင်လႄႈ ပေႉယုမ်ႇပိူၼ်ႈငၢႆႈပွၼ်ႉၼၼ်ႉ ႁဵတ်းသင်လႄႈ မၼ်းၼၢင်းဢမ်ႇထွမ်ႇၶၢဝ်ႇထွမ်ႇငၢဝ်းႁႃႉၼႆၼေႃႈ။ ႁဵတ်းသင် ပေႃးဝႃႈႁဝ်းၶႃႈမႃးတူၺ်း ယွၵ်ႇ လွၵ်းလၢႆးယွၵ်ႇလႅၼ်ၶွင်ၸုမ်းၸႃႇၽႅၼ်ႇၶဝ်ၼႆႉ ၶဝ်ၵေႃႈတေၸႂ်ႉလၢႆးၶၢႆႉၶၢႆႉမိူၼ်ၵၼ်ၼႆႉၼႃႇ။ တၢင်းဢၼ်ၶဝ်လႅၼ်တၢင်ႇၵေႃႉတၢင်ႇၵေႃႉၼႆႉၼႆၼေႃႈ။ ၵူၺ်းၵႃႈဝႃႈ ယူႇယူႇ မၢင်ပွၵ်ႈမၢင်လႂ်ၶဝ်ၼႆႉၵေႃႈ ၶူင်သၢင်ႈလွၵ်းလၢႆးလႅၼ်ဢၼ်မႂ်ႇပေႃႇမႃးထႅင်ႈ ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇ။ ဢေႃႈၶႃႈ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉတႄႉၵေႃႈ မၼ်းလႃႈလီႈယုမ်ႇၽႂ်ၼႆႉတႄႉၵေႃႈ ဢမ်ႇလႆႈယဝ်ႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဢိတ်းၼိုင်ႈၼႆၶႃႈၼႃႇ လွင်ႈတၢင်းဢၼ်ႁဵတ်းႁႂ်ႈၵူၼ်းၼႆႉ ၺႃးလႅၼ်ႁႅင်းၼႃႇၼႆႉ ပဵၼ်ဢီႈသင်ၼႆၼေႃႈ။ ၶေႃႈထီႉၼိုင်ႈ ပူ မိူၼ်ၼင်ႇဝႃႈ ပေႃးဝႃႈမီးၵူၼ်းသိုပ်ႇၾူၼ်းမႃးလၢတ်ႈဝႃႈ ပဵၼ်ၽူႈမီးပုၼ်ႈၽွၼ်းၶဝ် လုၵ်ႉမႃးတီႈႁွင်ႈၵၢၼ်ဢၼ်ၼၼ်ႉဢၼ်ၼႆႉၼႆ ၵူၼ်းဝႃႈၼႆႉ တေၵူဝ်ယဝ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈတေလွၵ်ႇငိုတ်ႈ ၶဝ်ၵေႃႈတေႁႂ်ႈႁဵတ်းမဵဝ်းမဵဝ်းၼႆ ၵူဝ်ၵေႃႈၵႃႈလႆႈႁဵတ်းၸွမ်းၶဝ် ႁဵတ်းၼႆၼေႃႈ။ ၵွပ်ႈၼၼ်လႄႈ လွၵ်းလၢႆးၵႄႈမၼ်းၼႆႉတႄႉၵေႃႈ ယႃႇပေၵူဝ်ၶႃႈ။ ၵူၼ်းႁဝ်းၼႆႉ လူဝ်ႇလႆႈၸႂ်ၵႅၼ်ႇၶႅင် ပေႃးဝႃႈတူဝ်ၸဝ်ႈၵဝ်ႇႁဝ်းမၼ်ႈၸႂ်ဝႃႈ ႁဝ်းဢမ်ႇလႆႈႁဵတ်းၽိတ်းၼႆ ႁဝ်းၵေႃႈဢမ်ႇလူဝ်ႇလႆႈၵူဝ်သင်ၼႆၶႃႈၼေႃႈ။ ၵမ်းၼႆႉထီႉသွင်ၼႆႉၵေႃႈ ပဵၼ်ၵူၼ်းတီႈလေႃးၽယႂ်ႇ။ ၵူၼ်းတီႈဢၼ်ၺႃးၸုမ်းၸႃႇၽႅၼ်ႇၶဝ် ယွၵ်ႇၶဝ်လႅၼ်လႆႈၼမ်ၼႆႉၵေႃႈ မၼ်းၵေႃႈပႃးၵူၼ်းတီႈဢၼ်လေႃးၽယႂ်ႇ မီးယဝ်ႉၶႂ်ႈမီးထႅင်ႈ လႆႈယဝ်ႉၵေႃႈၶႂ်ႈလႆႈထႅင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈထႅင်ႈၶေႃႈၼိုင်ႈသမ်ႉၼႆ ပဵၼ်ၵူၼ်းတီႈသေလၢႆ မီးၼမ်ႉၸႂ်တီႈသေလၢႆ ႁဵတ်းၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ၶဝ်တေလၢတ်ႈဝႃႈ မႃးလူင်းတိုၼ်းၸွမ်းႁဝ်းလႄႈ ပေႃးဝႃႈသူသႂ်ႇငိုၼ်း 1000 ၼႆ သူတေလႆႈၶီႈလွၵ်ႇမႃး 1 လိူၼ် 10 ဝၢတ်ႇၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈသူသႂ်ႇ 2000 ၼႆ သူၼႆႉၵေႃႈတေလႆႈ 20 ၼႆၼႃႇ။ မၢင်ၵေႃႉၼႆႉၵေႃႈ ၶႂ်ႈလႆႈယဝ်ႉ ၶႂ်ႈလႆႈထႅင်ႈ ႁဵတ်းၼၼ်ၼႃႇၼေႃႈ။ ၵေႃႈသႂ်ႇလိၵ်ႈ ပေႃးဝႃႈငိုၼ်းၼႆႉမၼ်းၼမ်ႁႅင်းၼႃႇၼႆၵေႃႈ ၶဝ်ၼႆႉၵေႃႈ ႁႃလွၵ်းလၢႆးလိင်ႉမၼ်းယဝ်ႉ ႁဵတ်းၼၼ်ၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ပၼ်ငိုၼ်းၶိုၼ်းဝႃႈ ႁဝ်းႁႃမၼ်းပဵၼ်ဝႆႉႁဵတ်းၼႆၼႆၶႃႈ။ ၵွပ်ႈၼၼ်လႄႈ ႁႂ်ႈၸၢင်ႈလႆႈၾၢင်ႉသတိၵၼ်ၼမ်ၼမ်သေၵမ်းၼႆၶႃႈ။ သင်ႁၼ်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ ပီႈၼွင်ႉၶႃႈ။ ပေႃးမႃးတူၺ်းၼႂ်းၶၢဝ်ႇၼႆႉ မၼ်းၵေႃႈၶၢႆႉၶၢႆႉမိူၼ်ၵၼ်ၶႃႈၼႃႇ။ လွၵ်းလၢႆးတီႈၶဝ်လႅၼ်ၼႆႉ မၢင်ၵေႃႉၵေႃႈ တေဢမ်ႇထွမ်ႇၶၢဝ်ႇငၢဝ်းၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ၶႃႈယုမ်ႇယမ်ဝႃႈ ၵူၼ်းတီႈထွမ်ႇၶၢဝ်ႇယူႇတႃႇသေႇတႄႉၵေႃႈ တေႁူႉၶိုတ်းတၼ်းယူႇၼေႃႈဝႃႈ ပေႃးဝႃႈမႃးသၢႆငၢႆငဝ်းလၢႆးၸိူင်ႉၼႆတႄႉ ဢူဝ်း မႃးယွၵ်ႇမႃးလႅၼ်ယူဝ်းယူဝ်း ဢၼ်ဝႃႈၼၼ်ႉ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းမႄႈၼမ်ထိုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။